ၵႄႇထဝ်ႈယဝ်ႉ ယႃႇၽိတ်းမႅၼ်ႈသၢမ်လွင်ႈၼႆႉၶႃႈ။ ယႃႇႁဵတ်းၽိတ်းပိူင်ႈၼႂ်းတႃႇပၢၼ်ႁဝ်း သၢမ်လွင်ႈၼႆႉလႃးလႃးၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းတေပဵၼ်ၵူၼ်းတီႈဢမ်ႇမီးၵႃႈၶၼ်ၼႆၶႃႈ ၵူႈၵေႃႉၶႃႈ။ မိူဝ်ႈဢႃႇယုႁဝ်းယႂ်ႇမႃးၼၼ်ႉၼႆ တႃႇပၢၼ်ႁဝ်း ႁဝ်းလူဝ်ႇလႆႈသႂ်ႇၸႂ်လႄႈ ယဝ်ႉၵေႃႈ ႁဝ်းလူဝ်ႇလႆႈၶျၢမ်းသႃႇၼေႃႈ။ ၼင်ႇႁိုဝ်ႁဝ်းပေႃးတေၶျၢမ်းသႃႇၼႆ ႁဝ်းတေႁဵတ်းႁိုဝ် ယႃႇပေတႅပ်းတတ်းသဵၼ်ႈၸႂ်ၽိတ်းလႃးလႃးၶႃႈၼေႃႈ။ သင်ၸႂ်ႈၸိူင်ႉၼၼ် ႁဝ်းတေပဵၼ်ၵူၼ်းတီႈတုၵ်ႉၶၶၢၼ်ၸႂ်မိူဝ်ႈထဝ်ႈလႄႈ တိူဝ်ႉၸႂ် ယဝ်ႉၵေႃႈ ႁူၼ်လင်ၶိုၼ်းဢမ်ႇလႆႈ ၵႄႈလိတ်ႈသင်ၵေႃႈဢမ်ႇလႆႈၼႆၶႃႈၼေႃႈ။ ၶေႃႈထီႉၼိုင်ႈ ယူႇႁိူၼ်းလဵဝ်ၵၼ်ၸွမ်းလုၵ်ႈလၢၼ်ၼႆၼေႃႈ။ လူၺ်ႈတီႈႁဝ်းဢမ်ႇမီးၼင်လိၼ် ဢမ်ႇမီးဢွင်ႈႁိူၼ်း ဢမ်ႇမီးဢုၵ်ႉၸႃႇပိတ်ႉၸေး ၸိူင်ႉၼႆၶႃႈၼေႃႈ။ မိူဝ်ႈႁဝ်းမီးၼၼ်ႉၼႆၵေႃႈ ၵဵပ်းသိမ်းဝႆႉ ယႃႇပေၶၢႆ ၶၢႆငိုၼ်း ၶၢႆၶမ်းႁဝ်း ၶၢႆႁိူၼ်း ၶၢႆယေး ၶၢႆဢွင်ႈတီႈႁဝ်းႁေ ၶၢႆႉၵႂႃႇယူႇၸွမ်းလုၵ်ႈလၢၼ်ၼႆၶႃႈၼေႃႈ။ လုၵ်ႈႁဝ်းႁၵ်ႉႁဝ်း ၵူၺ်းၼႃႇဝႃႈ လုၵ်ႈၶူၺ်လုၵ်ႈပႂ်ႉ လၢၼ်ႁဝ်းတေဢမ်ႇၶႂ်ႈႁၼ်ႁဝ်းၵေႃႈပဵၼ်လႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ယႃႇပေၽိတ်းပိူင်ႈလႃးလႃးၶႃႈ။ ပေႃးဝႃႈမီးဝႆႉႁိူၼ်း မီးဝႆႉသူၼ် မီးဝႆႉၼႃး မီးဝႆႉၶမ်းၼႆ ၵဵပ်းသိမ်းဝႆႉၽွင်ႈၶႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ လုၵ်ႈလၢၼ်မၢင်ၵေႃႉ မိူဝ်ႈႁဝ်းမီးငိုၼ်း ၶဝ်ၶႂ်ႈႁၼ်ႁဝ်း၊ ပေႃးဢမ်ႇမီးမႃး ၶဝ်ဢမ်ႇၶႂ်ႈႁၼ်ႁဝ်းၼေႃႈ။ ဢမ်ႇၼၼ်ၵေႃႈ တေဢဝ်လုၵ်ႈၶူၺ်လုၵ်ႈပႂ်ႉမႃးပႄႉၵိၼ်ႁဝ်းႁိုဝ် ဢမ်ႇႁူႉၶႃႈၼႃႇ။ ၵွပ်ႈၼၼ်လႄႈ ဢဝ်ဝႆႉ ပေႃးဝႃႈႁဝ်းၶၢႆပူၼ်ႉမိုဝ်းႁဝ်းၵႂႃႇယဝ်ႉၼႆ ၶိုၼ်းဢဝ်ၶိုၼ်းဢမ်ႇလႆႈၶႃႈ။ ႁဝ်းတေၵႂႃႇႁဵတ်းၵိၼ်ၵၢၼ်လဵင်ႉတွင်ႉႁဝ်းၼႆၵေႃႈ ဢမ်ႇပႄႉတူဝ်ၶႃႈ ဢမ်ႇမီးႁႅင်း ႁဝ်းၵေႃႈၵႃႈလႆႈပႂ်ႉၵိၼ်ၶဝ်ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းတေပဵၼ်ၵူၼ်းတီႈဢၼ်လႆႈဝူၼ်ႉၼမ်ႁင်းၵူၺ်း ၶီႈမွင်ၸႂ်ႁင်းၵူၺ်း ၼမ်ႉတႃတူၵ်းၵေႃႈ ၼင်ႇၶႅၼ်းပိူၼ်ႈတေၶၢၼ်ႉႁၼ် ၼင်ႇၶႅၼ်းႁဝ်းမွင်ၸႂ် သုတ်းသၵ်းၸႂ် ၼင်ႇၶႅၼ်းပိူၼ်ႈတေၶၢၼ်ႉႁၼ် ႁဝ်းတေပဵၼ်ၵူၼ်းတီႈဢမ်ႇမီးၵႃႈၶၼ်ၼႂ်းၸၢတ်ႈပၢၼ်ၼႆႉ ပေႃးဝႃႈႁဝ်း မိူၼ်ႁဝ်း မိူၼ်ၼင်ႇမူၼင်ႇမႃၵၼ်ၼၼ်ႉၵူၺ်းၶႃႈၼႃႇ။ ပေႃးဝႃႈႁဝ်းဢႃႇယုယႂ်ႇမႃးၼႆ ႁဝ်းဢမ်ႇမီးငိုၼ်းဢမ်ႇမီးၶမ်းၼႆၼေႃႈ လုၵ်ႈၶူၺ်ႁဝ်းၵေႃႈဢမ်ႇၶႂ်ႈႁၼ် လုၵ်ႈပႂ်ႉႁဝ်းၵေႃႈဢမ်ႇၶႂ်ႈႁၼ် လၢၼ်ၶူၺ်ၵေႃႈဢမ်ႇၶႂ်ႈႁၼ် လၢၼ်ပႂ်ႉၵေႃႈဢမ်ႇၶႂ်ႈႁၼ်ၼႆ ပီႈၼွင်ႉႁဝ်း ၼွင်ႉၶူၺ်ႁဝ်း ၼွင်ႉပႂ်ႉႁဝ်း ပီႈလူးႁဝ်း ၸိူဝ်းၼႆႉၵေႃႈ တေဢမ်ႇၶႂ်ႈႁၼ်ႁဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၵုမ်ႇဝူၼ်ႉၼမ်ၼႆ ၶႅၼ်းၶဝ်ၶၢၼ်ႉႁၼ်ႁဝ်းၶႃႈၼႃႇ။ ၵွပ်ႈၼၼ်လႄႈ ၵူၼ်းၼႆႉ မီးဢွင်ႈႁိူၼ်း မီးငိုၼ်း မီးၶမ်း မီးပီႈႁူၵေႃႈယဝ်ႉ မီးႁၢင်ႈၸွပ်ႇၵေႃႈယဝ်ႉၶႃႈၼေႃႈ။ လုၵ်ႈလၢၼ်ႁဝ်း ယွၼ်းတၢၼ်ႇႁႂ်ႈၵေႃႈယဝ်ႉ ယႃႇပေၶၢႆမူတ်းႁႂ်ႈပၼ်ၶဝ်။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ သူတေလႆႈမႃးၶိုၼ်းယၢပ်ႇ တေၵႂႃႇႁဵတ်းၵိၼ်ၵၢၼ်ၵေႃႈဢမ်ႇပႄႉ ႁဵတ်းသင်ၵေႃႈဢမ်ႇပဵၼ် ၵႂႃႇၵေႃႈဢမ်ႇပဵၼ်ၼႆၼေႃႈ။ ပၼ်တၢင်းယၢပ်ႇပိူၼ်ႈ ပိူၼ်ႈၵေႃႈၸင်းႁဝ်းႁႂ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁႂ်ႈၶႃႈမႃးလူင်းပၼ်ဝီႇတီႇဢူဝ်ႇႁူဝ်ၼႆႉၼႆႉ မီးၵူၼ်းထဝ်ႈလၢႆၵေႃႉ ၶႃႈႁဝ်းလူင်းၵႂႃႇဝီႇတီႇဢူဝ်ႇ ဢၼ်ၵဵဝ်ႇလူၺ်ႈလွင်ႈၸိူဝ်းၼႆႉၼႆႉ လၢႆပွၵ်ႈယဝ်ႉၶႃႈၼေႃႈ။ ၵေႃႈမီးၵူၼ်း ၵူတ်းလၢႆႉၵူတ်းသျႄးသေ ယဝ်ႉၵေႃႈတၵ်ႉမႃးတင်းၶေႃႈၵႂၢမ်းၼႆၶႃႈၼေႃႈ လၢတ်ႈဝႃႈႁႂ်ႈလူင်းပၼ်ထႅင်ႈၼႆၶႃႈၼေႃႈ။ ၵေႃႈဢမ်ႇၸႂ်ႈၶလိပ်ႉႁူဝ်ၼႆႉၶႃႈ ၵေႃႈတေပဵၼ် ယႃႇၶၢႆႁိူၼ်းၶၢႆယေး ယဝ်ႉၵေႃႈယႃႇပေၵႂႃႇယူႇၸွမ်းလုၵ်ႈလၢၼ် ယဝ်ႉၵေႃႈယႃႇပေထိင်းပၼ်လုၵ်ႈလၢၼ်ၼမ်ၼႃႇပူၼ်ႉတီႈၼေႃႈ။ ဢဝ်သႂ်ႇၸႂ်တူဝ်ၸဝ်ႈၵဝ်ႇၽွင်ႈ တူၺ်းထိုင်ပၢႆးယူႇလီၽွင်ႈ။ ပေႃးဝႃႈႁဝ်းၵုမ်ႇသႂ်ႇၸႂ်ပၼ်လုၵ်ႈလၢၼ်ၵူၺ်းၼႆ ၶဝ်ယူႇလီ ႁဝ်းဢမ်ႇယူႇလီ ၶဝ်ဢမ်ႇၶႂ်ႈႁၼ်ႁဝ်းၶႃႈၼႃႇ။ ပေႃးဝႃႈၶဝ်ဢမ်ႇယူႇလီ ႁဝ်းယူႇလီ ႁဝ်းတူၺ်းၶဝ်။ ပေႃးဝႃႈႁဝ်းဢမ်ႇယူႇလီ ၶဝ်ဢမ်ႇၶႂ်ႈႁၼ်ႁဝ်း ၶဝ်တေဝႃႈဢမ်ႇမီးၶၢဝ်းယၢမ်း ႁဝ်းလူဝ်ႇႁဵတ်းၵၢၼ် ၵုမ်ႇလႆႈငိုၼ်းၼႆၶႃႈၼေႃႈ။